မႂ်ႇသုင်ၶႃႈ ဢေႃႈၶႃႈ ၸမ်ၶမ်းသႃႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးဢွၼ်ဢဝ်ပီႈၼွင်ႉၶဝ်ၵႂႃႇသၢင်ႈၽဵတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၽဵတ်ႉၼၼ်ႉၼႆႉၵေႃႈ တေႁဵတ်းႁႂ်ႈလႆႈလၢႆမဵဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းတေႁဵတ်းၽဵတ်ႉၶၢႆၶွင်ႁႃႉ ဢမ်ႇၼၼ်ၵေႃႈ ၽဵတ်ႉသုၼ်ႇတူဝ်ႁႃႉ ဢမ်ႇၼၼ်ၵေႃႈ ၶႂ်ႈသၢင်ႈပဵၼ်ၽဵတ်ႉႁွင်ႉၵႂၢမ်းႁႃႉ ဢီႈသင်ဝႃႈၸိူင်ႉၼႆ သၢင်ႈဝီႇတီႇဢူဝ်ႇႁႃႉ ဝႃႈၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ၽဵတ်ႉဢၼ်ၼၼ်ႉၵေႃႈ လွင်ႈယႂ်ႇၼႆႉၶႃႈၼေႃႈ။ မၼ်းၵေႃႈတေၸိူမ်ႈတေႃႇၾဵတ်ႉပုၵ်ႉၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ၵေႃႉလႂ် ဢမ်ႇပႆႇမေႃႁဵတ်းၼႆၵေႃႈ ၸၢမ်းမႃးတူၺ်းၼႂ်းၶလိပ်ႉၼႆႉ ယိင်ႈတေဢွၼ်ၵႂႃႇႁဵတ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ်မေႃၵႂႃႇယဝ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈၼႆႉၶႃႈၼေႃႈ။ ယုမ်ႇယမ်ဝႃႈ မၢင်ၵေႃႉတိုၼ်းတေဢမ်ႇပႆႇမေႃၼႆႉၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈမႃးတီႈၼႃႈၽဵတ်ႉႁဝ်းၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႃႈၽဵတ်ႉယဝ်ႉ ႁဝ်းတေလႆႈႁၼ်ဢလမ်ႇသီသူမ်ႈသူမ်ႈၼႆႉၶႃႈၼေႃႈ၊ သီလိူင်မၢၵ်ႇၸွၵ်းၼႆႉၶႃႈ။ ၸိမ်ႈသႂ်ႇပၼ်တီႈၼၼ်ႈၶႃႈ။ ပေႃးဝႃႈၸိမ်ႈသႂ်ႇတီႈၼၼ်ႈယဝ်ႉ ႁဝ်းမႃးၸိမ်ႈပၼ်ၽၢႆႇသၢႆႉမိုဝ်းသုတ်းသုတ်း တီႈဝႃႈဢပွင်းၼၼ်ႉၶႃႈၼေႃႈ။ ၶိုၼ်းမႃးၸိမ်ႈသႂ်ႇပၼ်တီႈသီသွမ်ႇၼႆႉၶႃႈ။ ပေႃးၸိမ်ႈသႂ်ႇတီႈသီသွမ်ႇယဝ်ႉ ႁဝ်းမႃးတၢင်ႇပၼ်ၸိုဝ်ႈၽဵတ်ႉႁဝ်းၶႃႈၼေႃႈ။ ႁဝ်းတေၶၢႆၶွင်ႁႃႉ ဢမ်ႇၼၼ်ၵေႃႈ ႁဝ်းတေႁဵတ်းပဵၼ်ၽဵတ်ႉသုၼ်ႇတူဝ်ႁဝ်းႁႃႉ ႁဝ်းတေႁဵတ်းၽဵတ်ႉလူင်းသဵင်ၵႂၢမ်းႁႃႉ ၵေႃႈယူႇတီႈၵၢင်ၸႂ်ႁဝ်းၶႂ်ႈတင်ႈၽဵတ်ႉၼၼ်ႉၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းတေမႃးတၢင်ႇၸိုဝ်ႈပၼ် သဵင်ၵႂၢမ်းဝၢၼ်ဢၼ်လီထွမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတင်ႈၸိုဝ်ႈၽဵတ်ႉဢၼ်ၼႆႉ ယိင်ႈတေဢဝ်ၶေႃႈၵႂၢမ်း ဢဝ်သဵင်ၽဵင်း ဢဝ်ပၢႆးမွၼ်းလူင်းၼႆၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတင်ႈပဵၼ်ၽဵတ်ႉသဵင်ၵႂၢမ်းၼႆၶႃႈၼေႃႈ။ ပေႃးဝႃႈႁဝ်းလႆႈၸိုဝ်ႈႁဝ်းယဝ်ႉၼႆၵေႃႈ ႁဝ်းၵေႃႈမႃးၵူတ်းပၼ်တီႈသီသွမ်ႇသွမ်ႇၼႆၶႃႈၼႃႇ။ တေသႂ်ႇဢီႇမူဝ်ႇၸီႇတႄႉ မၼ်းဢမ်ႇပၼ်ၵူတ်းလႆႈၶႃႈၼႃႇ။ ႁဝ်းၵေႃႈၶိုၼ်းလူပ်းပႅတ်ႈၶႃႈ။ ပေႃးဝႃႈႁဵတ်းၼၼ်ယဝ်ႉၵေႃႈ ၵူတ်းသႂ်ႇပၼ်ထႅင်ႈတီႈသီသွမ်ႇသွမ်ႇၼႆၶႃႈ။ ပေႃးဝႃႈၵူတ်းတီႈသီသွမ်ႇသွမ်ႇၼႆယဝ်ႉ မၼ်းတေမႃးတီႈသၢမ်ဢၼ်ၼႆၶႃႈၼေႃႈ။ ႁဝ်းတေလိူၵ်ႈတင်းမူတ်းၵေႃႈလႆႈ ဢမ်ႇၼၼ်ၵေႃႈ တေလိူၵ်ႈသုၶၽၢပ်ႈၶႂၢမ်းငၢမ်းႁႃႉ လူၼ်ႉတီးႁႃႉ လၢၼ်ႉၶၢႆၶွင်ႁႃႉ ဢၼ်ၼၼ်ႉၵေႃႈ ယဝ်ႉတႄႉႁဝ်းၶႃႈၼႃႇ။ လိူၵ်ႈဢၼ်လႂ်ဢၼ်ၼိုင်ႈၵေႃႈလႆႈ လိူၵ်ႈတင်းမူတ်းၵေႃႈလႆႈၶႃႈ။ ၶိုၼ်ႈမႃးႁွတ်ႈၼႃႈၼႆႉၶႃႈၼေႃႈ။ လႄႈၵေႃႈ ပေႃးဝႃႈႁွတ်ႈၼႃႈၼႆႉယဝ်ႉ ၶိုၼ်းၵူတ်းပၼ်ထႅင်ႈတူဝ်တၢင်းတႂ်ႈသုတ်းၼႆႉၶႃႈၼႃႇ။ ႁႂ်ႈမၼ်းပဵၼ်သီသွမ်ႇၼႆၶႃႈ။ ပေႃးဝႃႈၵူတ်းပၼ်မၼ်းပဵၼ်သီသွမ်ႇယဝ်ႉ ႁဝ်းၵေႃႈၶိုၼ်းမႃးၵူတ်းပၼ်တၢင်းတႂ်ႈသုတ်းသုတ်းၼႆႉ တီႈပဵၼ်သီသွမ်ႇၼႆႉထႅင်ႈၵမ်းၶႃႈ။ မၼ်းတေၶိုၼ်ႈမႃးၼႃႈၼႆႉၼႆၶႃႈၼေႃႈ။ မၼ်းတေႁႂ်ႈႁဝ်းသႂ်ႇႁုပ်ႈပရူဝ်ႇၾၢႆႇလႄႈ ၼႃႈပူၵ်ႇႁဝ်းၶႃႈၼေႃႈ။ ႁဝ်းတေၶႂ်ႈသႂ်ႇၵေႃႈလႆႈ ဢၼ်တီႈၶႅပ်းႁၢင်ႈႁဝ်း တီႈမၼ်းမီးဝႆႉၼႂ်းၾူၼ်းႁဝ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ယိင်ႈတေဢမ်ႇပႆႇသႂ်ႇၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈသႂ်ႇၼႆၵေႃႈ ၵူတ်းထၢတ်ႈပၢႆး ဢၼ်တီႈပဵၼ်သီသွမ်ႇၼၼ်ႉၶႃႈၼေႃႈ။ ဢၼ်ၼႆႉယိင်ႈႁႃလိူၵ်ႈၶႅပ်းႁၢင်ႈဢၼ်ထုၵ်ႇၸႂ်ဢမ်ႇပႆႇမီးၶႃႈ။ သင်ဝႃႈဢူၺ်းၵေႃႉၶဝ်မီးၶႅပ်းႁၢင်ႈဢၼ်ထုၵ်ႇၸႂ်ယဝ်ႉၵေႃႈ သႂ်ႇၵမ်းလဵဝ်လႆႈၶႃႈ။ ၶိုၼ်းထၢတ်ႈပၢႆးပၼ်သီသွမ်ႇတိၵ်းတိၵ်းၶႃႈၼႃႇ။ တေႃႇမၼ်းပေႃးယဝ်ႉၼႆၶႃႈၼေႃႈ။ တေႃႇမၼ်းပေႃးႁွတ်ႈမႃးၶိုၼ်းတီႈၼႃႈၽဵတ်ႉၼႆၶႃႈၼေႃႈ။ မၼ်းတေႁဵတ်းပၼ်ပဵၼ်ၽဵတ်ႉယဝ်ႉၶႃႈၼႃႇ။ ဢၼ်ၼႆႉမၼ်းတေသလပ်ႉၵၼ်ၵႂႃႇ သလပ်ႉၵၼ်မႃး တင်းၽဵတ်ႉလႄႈတင်းၾဵတ်ႉပုၵ်ႉၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉလဵပ်ႈလွႆးၼႆၶႃႈၼေႃႈ။ ၽဵတ်ႉႁဝ်းၵေႃႈလႆႈၵမ်းလဵဝ်ယဝ်ႉၼႆၶႃႈၼေႃႈ။ ႁဝ်းၶိုၼ်းလူဝ်ႇမႃးတင်ႈ ဢၼ်ၼႆႉႁဝ်းၵေႃႈၶိုၼ်းမႃးထၢတ်ႈပၢႆးပၼ်ၵူႈဢၼ် ၵူႈဢၼ်ၼႆၶႃႈၼေႃႈ။ ဢၼ်ၼႆႉ လိူမ်ႈတူၼ်ႈၵၢၼ်ၸႂ်ႉငၢၼ်းၶွင်ႁဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တိတ်းတၢမ်းပၼ်ပိူၼ်ႈတင်းမူတ်းယဝ်ႉၶႃႈ ဢၼ်တီႈမႃးယူႇၼႂ်းၽဵတ်ႉႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဵတ်းပၼ်ၸိူင်ႉၼႆယဝ်ႉ ၵူတ်းၵႂႃႇ ၵူတ်းၵႂႃႇတိၵ်းတိၵ်း ဢၼ်သီသွမ်ႇသွမ်ႇမၼ်းၼႆႉ ႁႂ်ႈမၼ်းပေႃးသုတ်းၵူႈဢၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈမႃးၵူတ်းၵႂႃႇယဝ်ႉ တင်းမူတ်းယဝ်ႉၼႆ တေၶိုၼ်ႈမႃး ၼႃႈၸိူဝ်းၼႆႉၵေႃႈ မိူၼ်ပဵၼ်ၾဵတ်ႉပုၵ်ႉယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈၾဵတ်ႉပုၵ်ႉ မၼ်းပဵၼ်ၼွင်ႉၶွင်ၾဵတ်ႉပုၵ်ႉ မၼ်းပဵၼ်ၽဵတ်ႉၼၼ်ႉၶႃႈၼႃႇၼေႃႈ။ သင်ဝႃႈႁဝ်းမႃးတီႈၼႃႈၼႆႉယဝ်ႉ ႁဝ်းၶႂ်ႈမႃးသႂ်ႇပရူဝ်ႇၾၢႆႇႁႃႉ ၼႃႈပူၵ်ႇႁႃႉၼႆၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းၶိုၼ်းမႃးသလပ်ႉပဵၼ်ၾဵတ်ႉပုၵ်ႉၶွင်ႁဝ်းၵေႃႈလႆႈၼႆၶႃႈၼေႃႈ။ သလပ်ႉၵၼ်ၵႂႃႇ သလပ်ႉၵၼ်မႃးၵေႃႈ ၸိမ်ႈသႂ်ႇတီႈဢပွင်းၼႆႉၵူၺ်းၶႃႈ။ ဢၼ်ၼႆႉၵေႃႈပဵၼ်ၽဵတ်ႉၶွင်ယိင်းလၢႆလၢႆယဝ်ႉၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၵူၺ်းၶႃႈ။ ဢၼ်ၼႆႉၵေႃႈ သလပ်ႉမႃးတီႈၽဵတ်ႉၸွပ်ႇမိုဝ်းသႅင်ၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈၽူတ်ႉၶႅပ်းႁၢင်ႈၼႆၵေႃႈ ၽူတ်ႉငၢႆႈငၢႆႈ မိူၼ်ဢၼ်တီႈႁဝ်းၽူတ်ႉၾဵတ်ႉပုၵ်ႉၼၼ်ႉ မိူၼ်ၵၼ်ၵူၺ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉ ၸိူင်ႉၼင်ႇႁဝ်းတေၽူတ်ႉၵႅဝ်ႈသႅင်ငိုၼ်းၶမ်း ယွၼ်ႉပိူဝ်ႈဝႃႈ မၼ်းပဵၼ်ၽဵတ်ႉၶၢႆၸွပ်ႇမိုဝ်းသႅင် ၶၢႆၵဵဝ်ႇၵပ်းလွင်ႈၵႅဝ်ႈသႅင်ငိုၼ်းၶမ်းၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ႁဝ်းၵေႃႈမႃးၽူတ်ႉ မိူၼ်ၸိူင်ႉၼင်ႇ ဢၼ်ႁဝ်းၽူတ်ႉၾဵတ်ႉပုၵ်ႉၼၼ်ႉၵူၺ်းၶႃႈၼႃႇ၊ ငၢႆႈငၢႆႈၵူၺ်းၶႃႈ။ ဢၼ်ၼႆႉၵေႃႈ ပၢႆႉထႅင်ႈၵမ်းၼိုင်ႈၵေႃႈ တေပဵၼ်ဢၼ်ယဝ်ႉလဵပ်ႈလွႆႉယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်ဢၼ်တီႈႁဝ်းတိတ်းတၢမ်းဝႆႉၼၼ်ႉၼႆၶႃႈၼေႃႈ။ တေၶိုၼ်ႈမႃးၼႃႈၽဵတ်ႉႁဝ်းၵမ်းလဵဝ်ယဝ်ႉၶႃႈၼႃႇ။ ငၢႆႈငၢႆႈၵူၺ်းၶႃႈ ပီႈၼွင်ႉၶဝ် ၸၢမ်းၵႂႃႇႁဵတ်းတူၺ်းလႆႈၼႆၶႃႈၼေႃႈ။ ၽဵတ်ႉၼႆႉၼႆၵေႃႈ မၼ်းတေပဵၼ်ၼွင်ႉၶွင်ၽဵတ်ႉထႅင်ႈဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ႁဝ်းတေသၢင်ႈၵဵဝ်ႇၵပ်းၶၢႆၶွင်ႁႃႉ ဢမ်ႇၼၼ်ၵေႃႈ ၽဵတ်ႉသုၼ်ႇတူဝ်ႁဝ်းၵေႃႈလႆႈၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းသလပ်ႉၵႂႃႇ သလပ်ႉမႃးလႆႈတႃႇသေႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းဢွၵ်ႇဢႅပ်ႉၼိုင်ႈယဝ်ႉဢႅပ်ႉၼိုင်ႈ မိူၼ်ၸိူင်ႉႁဝ်းလဵၼ်ႈဢၼ်ဢႅပ်ႉသီလမ်ၼၼ်ႉ ၶဝ်ႈယုၼ်ႉဢွၵ်ႇယုၼ်ႉ ၶဝ်ႈယုၼ်ႉဢွၵ်ႇယုၼ်ႉ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢၼ်ယဝ်ႉလဵပ်ႈလွႆႉၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ဢၼ်ၼႆႉတႄႉ ပဵၼ်ၾဵတ်ႉပုၵ်ႉၶွင်ၶႃႈယိင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။